ၶႃႈႁဝ်းပဵၼ် ၼၢင်းငိုၼ်းႁွမ်ၶႃႈဢေႃႈ။ တွၼ်ႈတႃႇမိူဝ်ႈၼႆႉ ပီႈၼွင်ႉႁဝ်းၶဝ် တေလႆႈငိၼ်းထွမ်ႇၶၢဝ်ႇငၢဝ်းလွင်ႈ ၵူၼ်းဝဵင်းၼွင်ၶဵဝ် ယဵပ်ႇၺႃးမၢၵ်ႇထႅင်ႈ မၢတ်ႇၸဵပ်းႁၢဝ်ႈႁႅင်း လႆႈႁၢမ်သူင်ႇႁူင်းယႃ။ ၼႂ်းႁၢင်လိူၼ်ၼႆႉ ၾူၼ်လူမ်းၸၢင်ႈတူၵ်းၼမ်ႁႅင်း ၼႂ်းတိူင်းလႄႈၸႄႈမိူင်း 10 ဢၼ် ဢိၵ်ႇပႃးမိူင်းတႆး။ ႁႅင်းၵၢၼ်တႆး သွင်ၽူဝ်မေး ၽိတ်းၵၼ်တီႈၵဵင်းမႂ်ႇ ထိုင်တီႈထိုၵ်ႇၶေႃးၵၼ် မၢတ်ႇၸဵပ်းႁၢဝ်ႈႁႅင်း။ PNO ၼႆႉ ၶေႃႈဢၢင်ႈ ၵႂၢတ်ႇလၢင်ႉယႃႈမဝ်းၵမ်ၼႆသေ တိၵ်ႉၺွပ်းၵူၼ်းဝၢၼ်ႈ တဵၵ်းၶၢၼ်းယွၼ်းငိုၼ်း ဢိၵ်ႇပႃးၶၢဝ်ႇတင်းၼမ်ထႅင်ႈၶႃႈဢေႃႈ။ လိူဝ်ၼၼ်ႉ တေလႆႈငိၼ်းထွမ်ႇပႃး တွၼ်ႈၽေႃးၶတ်ႉလွင်ႈ ၸဝ်ႈၼႃးမိူင်းၼၢႆး မႆႈၸႂ်ၵူဝ်ဢမ်ႇမီးတိုၼ်းလၢင်း တႃႇၽုၵ်ႇသွမ်ႈၶိုတ်းတၼ်း ၼႆၼၼ်ႉၶႃႈဢေႃႈ။ ၶၢဝ်ႇငၢဝ်းတွၼ်ႈတႃႇဝၼ်းမိူဝ်ႈၼႆႉ ၸၢႆးႁၢၼ်သႅင် လႄႈ ယိင်းသဵဝ်ႈၶၢဝ် တေႁူမ်ႈၵၼ်ႁၢႆးငၢၼ်းၵႂႃႇၶႃႈဢေႃႈ။ ထဝ်ႈၸၢႆးတီႈဝဵင်းၼွင်ၶဵဝ်ၵေႃႉၼိုင်ႈ ၽွင်းတီႈၽဵဝ်ႈသူၼ်ယူႇၼၼ်ႉ ယဵပ်ႇၺႃးမၢၵ်ႇမႅင်းၾင်လိၼ် တႅၵ်ႇတိူဝ်ႉ မၢတ်ႇၸဵပ်းႁၢဝ်ႈႁႅင်းသေ လႆႈႁၢမ်သူင်ႇႁူင်းယႃဝႆႉ ဝႃႈၼႆ။ ထဝ်ႈၸၢႆးၼၼ်ႉ ၸိုဝ်ႈႁွင်ႉ ဢူးဢၢႆးၸေႃး ဢႃႇယု 57 ပီ။ မိူဝ်ႈဝၼ်းထီႉ 24 လိူၼ်မေႇ ဝၼ်းဢႃးတိတ်ႉပူၼ်ႉမႃးၼႆႉ ၵႂႃႇယဵပ်ႇၺႃးမၢၵ်ႇမႅင်းၾင်လိၼ် ၽွင်းတိုၵ်ႉၽဵဝ်ႈသူၼ်ယူႇ တီႈၽၢႆႇၼႃႈႁိူၼ်း ၸၢၵ်ႇမၢၵ်ႇတိူဝ်ႉတီႈတိၼ် မၢတ်ႇၸဵပ်းႁၢဝ်ႈႁႅင်း။ ဝၢႆးၼၼ်ႉၵေႃႈ ၵူၼ်းပိုၼ်ႉတီႈ ႁူမ်ႈၵၼ်ၸွႆႈဢဝ်တူဝ် သူင်ႇၵႂႃႇယူတ်းယႃဝႆႉတီႈ ႁူင်းယႃဝဵင်းပၢင်ႇဢူးလူင်။ ၵူၼ်းပိုၼ်ႉတီႈၵေႃႉၼိုင်ႈတႄႉ လၢတ်ႈဝႃႈ ၸၢၵ်ႇမၢၵ်ႇတိူဝ်ႉတီႈတိၼ် မၢတ်ႇၸဵပ်းႁၢဝ်ႈႁႅင်းဝႆႉလႄႈ ၸၢင်ႈလႆႈတႅပ်းတိၼ်ပႅတ်ႈၶေႃႈၼိုင်ႈယူႇ ဝႃႈၼႆ။ မိူဝ်ႈႁူဝ်လိူၼ်မေႇပူၼ်ႉမႃးၼႆႉၵေႃႈ ဢွၼ်ႇၸၢႆးဢႃႇယု 19 ပီၵေႃႉၼိုင်ႈ ယူႇတီႈဝဵင်းၼွင်ၶဵဝ် ၵႂႃႇတိူဝ်ႉၺႃးမၢၵ်ႇမႅင်းၾင်လိၼ် ၽွင်းတိုၵ်ႉၽႃႇၽိုၼ်ယူႇ ၼႂ်းဝၢင်းႁိူၼ်းၸဝ်ႈၵဝ်ႇသေ တႅၵ်ႇတိူဝ်ႉ မၢတ်ႇၸဵပ်းႁၢဝ်ႈႁႅင်း။ ယၢမ်းလဵဝ် ဝဵင်းၼွင်ၶဵဝ်ၼႆႉ သိုၵ်းမၢၼ်ႈယိုတ်းမိူင်းၵုမ်းၵမ်ဝႆႉ ပၢင်တိုၵ်းၵေႃႈယဵၼ်ဝႆႉသေတႃႉ ၵူၼ်းမိူင်းပိုၼ်ႉတီႈ တိုၵ်ႉလႆႈၶၢမ်ႇတၢမ်ႇၽေးမၢၵ်ႇမႅင်းၾင်လိၼ်ၼမ်ႁႅင်း။ တႃႇတေၵႂႃႇႁဵတ်းၵၢၼ်ႁႆႈၵၢၼ်သူၼ်ၼႆႉ တိုၵ်ႉဢွၼ်ၵၼ်မႆႈၸႂ် လႄႈ ႁူမ်ႇလူမ်ႈဝႆႉ။ ႁွင်ႈၵၢၼ်လူင်ပွင်ၸိုင်ႈ ၽွမ်ႉႁူမ်ႈၸိူဝ်ႉၸၢတ်ႈ NUG ပိုၼ်ၶၢဝ်ႇဝႃႈ ႁၢင်လိူၼ်မေႇၼႆႉ ဢဝ်ပၢင်ႇလၢႆႇပၢင်ၵလႃး မီးဝႆႉလူမ်းလႅင်ႉႁႅင်းလဵၵ်ႉဢၼ်ၼိုင်ႈလႄႈ ၾူၼ်ၸၢင်ႈတူၵ်းႁႅင်း ၼႂ်းတိူင်းလႄႈၸႄႈမိူင်း 10 ဢၼ် ဝႃႈၼႆ။ ၼႂ်းဝၼ်းထီႉ 28 ထိုင် 29 လိူၼ်မေႇၼႆႉ ဢဝ်ပၢင်ႇလၢႆႇပၢင်ၵလႃး ၸဵင်ႇဢွၵ်ႇပွတ်းၵၢင်လႄႈ ၸွမ်းၾင်ႇၼမ်ႉပၢင်ႇလၢႆႇမိူင်းမၢၼ်ႈၸိူဝ်းၼႆႉ ႁႅင်းလူမ်းလႅင်ႉၸၢင်ႈႁႅင်းဝႆႉ ဝႃႈၼႆ။ တေႃႇထိုင်လိူၼ်မေႇၼႆႉသဵင်ႈ ၾူၼ်တေၸၢင်ႈတူၵ်း ၼႂ်းမိူင်းမၢၼ်ႈလၢႆလၢႆပိုၼ်ႉတီႈ မိူၼ်ၼင်ႇ ၼႂ်းမိူင်းတႆးပွတ်းဢွၵ်ႇလႄႈပွတ်းၸၢၼ်း၊ တိူင်းတၼၢဝ်းသီ၊ တိူင်းပႃႇၵိူဝ်ပွတ်းဢွၵ်ႇ၊ မိူင်းရၶႅင်ႇ၊ မိူင်းၶျၢင်း၊ တိူင်းဢေႇယႃႇဝတီႇ၊ တိူင်းတႃႈၵုင်ႈ၊ မိူင်းယၢင်းလႅင်၊ မိူင်းယၢင်းၽိူၵ်ႇလႄႈ မိူင်းမွၼ်း ၸိူဝ်းၼႆႉ ဝႃႈၼႆ။ လိူဝ်သေၾူၼ်တေၸၢင်ႈတူၵ်းႁႅင်းယဝ်ႉ တေမီးပႃး ၽႃႉၽႅပ်ႇၽႃႉလင်၊ လူမ်းၽတ်ႉထွင်ႈႁႅင်း၊ လိၼ်လွႆၸၢင်ႈၵူၼ်ႇပင်း၊ ၼမ်ႉႁွင်ႈၼမ်ႉၼွင် ၵိုင်ႉၵၢင်ႉၼွင်ထူမ်ႈ ၸိူဝ်းၼႆႉလႄႈ ႁႂ်ႈဢွၼ်ၵၼ်ၽၢင်ႉသတိၵႂႃႇမႃး ဝႃႈၼႆ။ ၼႂ်းၵၢင်လိူၼ်မေႇၼႆႉၵေႃႈ ၾူၼ်တူၵ်းႁႅင်းလၢႆလၢႆတီႈ ၼႂ်းမိူင်းမၢၼ်ႈ။ ယွၼ်ႉၾူၼ်တူၵ်းႁႅင်းသေ ၼႂ်းၸႄႈဝဵင်းတူၼ်ႈတီး၊ ပၢင်လႃး မိူင်းတႆးပွတ်းၸၢၼ်းၼႆႉ လႆႈႁူပ်ႉၺႃးၽေးလိၼ်ၵူၼ်ႇပင်း၊ ၼႂ်းထုင်ႉၼွင်ႁႃးယႃႈသမ်ႉ ၼမ်ႉထူမ်ႈ သူၼ်ၽုၵ်ႇသွမ်ႈတင်းၼမ် ဝႃႈၼႆ။ ႁႅင်းၵၢၼ်တႆးသွင်ၽူဝ်မေး ဢၼ်ယူႇသဝ်းတီႈၼႂ်းၸႄႈတွၼ်ႈၵဵင်းမႂ်ႇ မိူင်းထႆး ၽိတ်းမေႃးၵၼ် ၵေႃႉပဵၼ်ၽူဝ် ထိုဝ်ၶေႃးမေး မၢတ်ႇၸဵပ်းႁၢဝ်ႈႁႅင်း လႆႈႁၢမ်သူင်ႇႁူင်းယႃ။ ႁႅင်းၵၢၼ်တႆး ဢၼ်ထိုဝ်ၶေႃးမေးသေ လၵ်ႉပၢႆႈၵႂႃႇၼၼ်ႉ ၸိုဝ်ႈႁွင်ႉ ၸၢႆးမၢႆ ဢႃႇယု 40 ပၢႆ၊ မေးၼၢင်းမၼ်း ဢၼ်ၺႃးထိုဝ်ၶေႃး မၢတ်ႇၸဵပ်းႁၢဝ်ႈႁႅင်းသမ်ႉ ပဵၼ်ၼၢင်းသႂ်။ သွင်ၽူဝ်မေးၼႆႉ ပဵၼ်ၵူၼ်းတၢင်းဝဵင်းမိူင်းၼၢႆးမိူၼ်ၵၼ်သေ တိုၵ်ႉတႄႇၼႃႈႁိူၼ်းၸွမ်းၵၼ်လႆႈ 1 လိူၼ်။ ၵဵဝ်ႇၵပ်းလွင်ႈၼႆႉ ၼွင်ႉယိင်းၼၢင်းသႂ် လၢတ်ႈၼႄဝႃႈ ၸၢႆးမၢႆ ၵိၼ်လဝ်ႈမဝ်းသေ မႃးၽိတ်းပီႈၼၢင်းမၼ်း၊ သွင်ၵေႃႉလႆႈထဵင်မေႃးၵၼ် လွင်ႈၼႃႈႁိူၼ်း။ မိူဝ်ႈၼၼ်ႉ ၸၢႆးမၢႆ ၵႂႃႇဢဝ်မိတ်ႈမႃးထိုဝ်မိၼ်ႁူလႄႈၶေႃးပီႈၼၢင်းမၼ်း။ လိူဝ်သေၼၼ်ႉၵေႃႈ ဢဝ်ၽႃႉဝုတ်ႉသႂ်ႇထႅင်ႈ တိုတ်ႉတီႈၼႃႈၽၢၵ်ႇ မၢတ်ႇၸဵပ်းႁၢဝ်ႈႁႅင်းထႅင်ႈ။ ဝၢႆးၼၼ်ႉၵေႃႈ ဢဝ်လူတ်ႉၶိူင်ႈသီလမ်သေ ပၢႆႈဢွၵ်ႇႁိူၼ်းၵႂႃႇ ဝႃႈၼႆ။ ၵွၼ်ႇမၼ်းၸၢႆးပႆႇပၢႆႈဢွၵ်ႇႁိူၼ်းၵႂႃႇၼၼ်ႉ လၢတ်ႈလွင်ႈငိူတ်ႈတီႈပီႈၼွင်ႉၵူၼ်းႁိူၼ်း မေးၼၢင်းမၼ်းထႅင်ႈဝႃႈ ပေႃးမီးတိုဝ်ႉတၢင်း တေပွၵ်ႈမႃးႁဵတ်းႁၢႆႉတီႈၵူၼ်းၼႂ်းမုင်းႁူဝ်ႁိူၼ်းၶိုၼ်း ဝႃႈၼႆ။ လွင်ႈၼႆႉ ပဵၼ်ၵႂႃႇမိူဝ်ႈဝၼ်းထီႉ 23 လိူၼ်မေႇ ဝၼ်းသဝ် ၶၢဝ်းယၢမ်းဝၢႆးဝၼ်း မွၵ်ႈ 3 မူင်း တီႈဝဵင်းလွႆလေႃႇ ၸႄႈတွၼ်ႈၵဵင်းမႂ်ႇ မိူင်းထႆး။ လွင်ႈၼႆႉ ပီႈၼွင်ႉၸိူဝ်ႉၶိူဝ်းၼၢင်းသႂ် လႆႈပိုတ်ႇလိူင်ႈတိူင်ႇလၢတ်ႈဝႆႉ တီႈႁူင်းပလိၵ်ႈလွႆလေႃႇ။ တီႈထုင်ႉလွႆလေႃႇၼႆႉ ပီႈၼွင်ႉႁႅင်းၵၢၼ်တႆး ယူႇသဝ်းဝႆႉတင်းၼမ်။ ၾၢႆႇၼိုင်ႈသမ်ႉ ၼႂ်းလိူၼ်ၼႆႉ ၸဝ်ႈၼႃႈတီႈထႆး ၵူတ်ႇထတ်းတီႉၺွပ်း ႁႅင်းၵၢၼ်ၵူၼ်းမိူင်းမၢၼ်ႈ ႁၢဝ်ႈႁႅင်း။ ဢိင်ၼိူဝ်လွင်ႈၼႆႉသေ ၽူႈတူင်ႉၼိုင် ၾၢႆႇႁႅင်းၵၢၼ်ၶဝ် လႆႈတိုၵ်းသူၼ်းဝႆႉ ႁႂ်ႈပီႈၼွင်ႉႁႅင်းၵၢၼ် ၾၢင်ႉၵၼ်ယူႇသဝ်းၵႂႃႇမႃး ဝႃႈၼႆ။ တီႈတုၵ်းသိတ်ႉပဢူဝ်း PNO ဢၼ်ယူႇတႂ်ႈသိုၵ်းမၢၼ်ႈယိုတ်းမိူင်း ၼႄၶေႃႈဢၢင်ႈ ၵႂၢတ်ႇလၢင်ႉၵူၼ်းသူႇသမ်းယႃႈ ၸႂ်ႉယႃႈမဝ်းၵမ်ၼႆသေ တီႉၺွပ်းၵူၼ်းဝၢၼ်ႈ ပေႃႉထုပ်ႉမႂ်ၵိၼ်ငိုၼ်းယဝ်ႉ ၸင်ႇပွႆႇပၼ်ၶိုၼ်း ႁဵတ်းႁႂ်ႈၵူၼ်းမိူင်း ယၢပ်ႇၽိုတ်ႇၵိၼ်းၸႂ်ဝႆႉ ဝႃႈၼႆ။ ၼႂ်းလိူၼ်မေႇၼႆႉ ပျီႇတူႉသိတ်ႉပဢူဝ်း တီႉၺွပ်းၵူၼ်းဝၢၼ်ႈ ၼႂ်းၸႄႈဝဵင်းသီႇသႅင်ႇလႄႈ ၸႄႈဝဵင်းပၢင်လွင်း ၸိုင်ႈတႆးပွတ်းၸၢၼ်းသေ ယွၼ်းငိုၼ်းၼပ်ႉႁူဝ်သိပ်းသႅၼ်ပျႃး။ မိူၼ်ၼႆ ၼႂ်းထုင်ႉပူင်း ၸႄႈဝဵင်းသီႇသႅင်ႇၵေႃႈ ပျီႇတူႉသိတ်ႉပဢူဝ်း ၼႄၶေႃႈဢၢင်ႈ ၵႂၢတ်ႇလၢင်ႉယႃႈမဝ်းၵမ်သေ တီႉၺွပ်းၵူၼ်းၵိၼ်ယႃႈ သင်ထူပ်းႁၼ်ယႃႈမႃႉ 1 မဵတ်ႉ ယွၼ်းငိုၼ်း 500,000 ပျႃး ဝႃႈၼႆ။ ဢိင်ၼိူဝ်လွင်ႈၼႆႉ ၵူၼ်းပိုၼ်ႉတီႈၵေႃႉၼိုင်ႈလၢတ်ႈဝႃႈ ဢၼ်ၶဝ်တီႉၺွပ်းၼႆႉ ပဵၼ်ၵူၼ်းသိုဝ်ႉၵိၼ်လႄႈ ၵူၼ်းၶၢႆယွႆႈၵူၺ်း၊ ပဵၼ်ၸဝ်ႈၵႃႉၶၢႆမိုဝ်းယႂ်ႇၸိူဝ်းၼၼ်ႉ သမ်ႉဢမ်ႇတီႉၺွပ်း။ ယွၼ်ႉၼၼ် ယႃႈမဝ်းၵမ်ၼႆႉ ၽႄႈၸွတ်ႇလိူဝ်ၵဝ်ႇ၊ ၵူၼ်းၼုမ်ႇၵေႃႈ တင်းယၢမ်ႈလူႉၸွမ်း ဝႃႈၼႆ။ ဝၢႆးသေ ဢမေႇရိၵၢၼ်ႇ လူတ်းယွၼ်ႇလွင်ႈၵဵပ်းၶွၼ်ႇ ၼိူဝ်ၶူဝ်းၵုၼ်ႇမိူင်းထႆး ထိုင် 19% ယဝ်ႉ ၼႂ်းဝူင်ႈပူၼ်ႉမႃးၼႆႉ ထႆးလူင်းလၢႆးမိုဝ်း တႃႇတေသိုဝ်ႉဢဝ် ၶဝ်ႈၵၢပ်ႇ ၶဝ်ႈၾႃႉ တီႈၼႂ်းမိူင်းဢမေႇရိၵၢၼ်ႇ ယိူင်းဢၢၼ်းၼင်ႇႁိုဝ် တၢင်းၵိၼ်တူဝ်သတ်း ၵႃႈၶၼ်ၶူဝ်းၵုၼ်ႇၵိၼ်ယႅမ်ႉလႄႈ တႃႇၶဝ်ႈၼမ်ႉတၢင်းၵိၼ် ၼႂ်းမိူင်းထႆး တေမီးလွင်ႈၵုမ်ႇထူၼ်ႈ မၼ်ႈၼိမ်ၵႂႃႇၶၢဝ်းယၢဝ်း ဝႃႈၼႆ။ ၵႃႈၶၼ်ၶဝ်ႈၵၢပ်ႇ တီႈမိူင်းဢမေႇရိၵၢၼ်ႇၼႆႉ ၶၼ်ထုၵ်ႇလိူဝ်မိူင်းႁိမ်းႁွမ်း။ ယွၼ်ႉၼၼ်လႄႈ တေၸွႆႈလူတ်းယွမ်းပၼ် ၵႃႈၸႂ်ႉၸၢႆႇ တႃႇလဵင်ႉလူတူဝ်သတ်း၊ လူတ်းယွမ်းလွင်ႈၸုတ်ႇၽဝ် တီႈလိၼ်သူၼ်ၽုၵ်ႇသွမ်ႈ ၼႂ်းမိူင်းႁိမ်းႁွမ်းသေ ၸွႆႈႁႄႉၵင်ႈပၼ်ပႃး ၽေးၾုၼ်ႇၵွၼ်းဝူၺ်ႇႁၢင်ႈ PM 2.5 ၼႆ ၶၢဝ်ႇထႆးတႄႉ ႁၢႆးငၢၼ်းဝႆႉၼင်ႇၼႆ။ ၾၢႆႇၼိုင်ႈၼႆႉၵေႃႈ သင်ထႆးႁပ်ႉသိုဝ်ႉၶဝ်ႈၵၢပ်ႇတီႈမိူင်းဢမေႇရိၵၢၼ်ႇ တၢၼ်ႇ 1 လၢၼ်ႉတၢၼ်ႇၼႆၸိုင် တေႁဵတ်းႁႂ်ႈၵႃႈၶၼ်ၶဝ်ႈၵၢပ်ႇၼႂ်းမိူင်းထႆးယွမ်းလူင်းလႄႈ ၸၢင်ႈတုမ်ႉတိူဝ်ႉၸဝ်ႈသူၼ်ၽုၵ်ႇသွမ်ႈၶဝ် ဝႃႈၼႆ။ မိူင်းထႆးၼႆႉ 1 ပီလႂ် ၸႂ်ႉတိုဝ်းၶဝ်ႈၵၢပ်ႇယူႇ 8 လၢၼ်ႉထိုင် 9 လၢၼ်ႉတၢၼ်ႇ၊ မွၵ်ႈ 5 လၢၼ်ႉတၢၼ်ႇၼႆႉသမ်ႉ ၽုၵ်ႇသွမ်ႈႁဵတ်းဢွၵ်ႇၼႂ်းမိူင်းသေ ဢၼ်ၵိုတ်းလိူဝ်ထႅင်ႈ 3 လၢၼ်ႉထိုင် 4 လၢၼ်ႉတၢၼ်ႇၼႆႉသမ်ႉ ႁပ်ႉသိုဝ်ႉဢဝ်တီႈမိူင်းႁိမ်းႁွမ်း မိူၼ်ၼင်ႇမိူင်းမၢၼ်ႈ မိူင်းလၢဝ်း မိူင်းၵမ်ႇပူးတီးယႃး ၸိူဝ်းၼႆႉ လူၺ်ႈဢမ်ႇၵဵပ်းၶွၼ်ႇ ၸွမ်းၼင်ႇမူႇပိူင် ၵၢၼ်ၵပ်းသိုပ်ႇၵႃႉၶၢႆလွတ်ႈလႅဝ်းၸုမ်းဢႃႇသီႇယၼ်ႇ။ ယွၼ်ႉမူႇပိူင်ၵၢၼ်ၵပ်းသိုပ်ႇၵႃႉၶၢႆမိူင်းထႆး မီးလွင်ႈလႅၵ်ႈလၢႆႈလႄႈ မိူဝ်ႈဢွၼ်တၢင်း မိူင်းထႆးဢမ်ႇၵဵပ်းၶွၼ်ႇသေ ႁပ်ႉသိုဝ်ႉၶဝ်ႈၵၢပ်ႇတီႈမိူင်းမၢၼ်ႈ တႃႇၶၢဝ်းတၢင်း 7 လိူၼ်သေတႃႉ ယၢမ်းလဵဝ်ၼႆႉ လႅၵ်ႈလၢႆႈပဵၼ်ၵႂႃႇ 5 လိူၼ်ၵူၺ်း။ မိူဝ်ႈလဵဝ် ပႆႇမီးလွင်ႈတုမ်ႉယွၼ်ႈၼိူဝ် ၵႃႈၶၼ်ၶဝ်ႈၵၢပ်ႇၼႂ်းမိူင်းမၢၼ်ႈသေတႃႉ ၸိူဝ်းပဵၼ်ၵူၼ်းၵႃႉၶဝ်တႄႉ ဢွၼ်ၵၼ်ဝၢႆႇၼႃႈၶၢႆႉၵႂႃႇၸူး လွၵ်းၵၢတ်ႇတီႈမိူင်းၾိလိပ်ႉပိၼ်းဝႆႉ။ မိူင်းမၢၼ်ႈၼႆႉ သူင်ႇၶဝ်ႈၵၢပ်ႇၶၢႆဢွၵ်ႇၼွၵ်ႈမိူင်း 2 လၢၼ်ႉတၢၼ်ႇၵူႈပီ၊ ၼႂ်းၼၼ်ႉ 1 လၢၼ်ႉတၢၼ်ႇၼႆႉ ၶၢႆပၼ်တီႈမိူင်းထႆး။ ယၢမ်းလဵဝ် လိူဝ်သေမိူင်းထႆးယဝ်ႉ သူင်ႇၶၢႆၸူးတီႈမိူင်းၾိလိပ်ႉပိၼ်း မိူင်းၵလႃး ဢိၼ်းတီးယႃးလႄႈ ၸိူဝ်းမိူင်းၼႂ်းဢေးသျႃးၵမ်ႈၽွင်ႈထႅင်ႈ။ ၾၢႆႇၼိုင်ႈၼႆႉၵေႃႈ ယွၼ်ႉမူႇပိူင်ၵၢၼ်ၵပ်းသိုပ်ႇၵႃႉၶၢႆ တိုၵ်ႉမီးလွင်ႈလႅၵ်ႈလၢႆႈဝႆႉယူႇလႄႈ ၽူႈလူင်ႉလႅၼ်ႇၶဝ်တႄႉ တိုၵ်းသူၼ်းၸဝ်ႈသူၼ် ၸိူဝ်းၽုၵ်ႇသွမ်ႈၶဝ်ႈၵၢပ်ႇၶဝ် ႁႂ်ႈဢွၼ်ၵၼ်လႅၵ်ႈလၢႆႈလၢႆးၽုၵ်ႇသွမ်ႈ မၢၵ်ႇၶဝ်ႈတွင်ႉၼမ်ႉ ၸိူဝ်းမီးလွၵ်းၵၢတ်ႇလီ ၼင်ႇထူဝ်ႇၼဝ်ႈ ၸိူဝ်းၼႆႉ ဝႃႈၼႆ။ ႁွင်ႈၵၢၼ်ၾၢႆႇပၢႆးယူႇလီ မိူင်းဢိၼ်းတီးယႃး လၢတ်ႈဝႃႈ ၶၢဝ်းမႆႈပီၼႆႉ တီႈမိူင်းဢိၼ်းတီးယႃး ပွတ်းၸၢၼ်း မီးၵူၼ်းလူႉတၢႆ ယွၼ်ႉတၢင်းပဵၼ်မႆႈ ဢမ်ႇယွမ်း 16 ၵေႃႉ ဝႃႈၼႆ။ ၼႂ်းဝၼ်းထီႉ 24 လိူၼ်မေႇၼႆႉ ယူႇတီႈႁွင်ႈၵၢၼ်ၾၢႆႇပၢႆးယူႇလီ ပိုၼ်ၶၢဝ်ႇ ယွၼ်ႉသၢႆလူမ်းမႆႈလတ်းၶၢမ်ႈၼႂ်းမိူင်းဢိၼ်းတီးယႃးလႄႈ ႁႂ်ႈဢွၼ်ၵၼ်လုမ်းလႃးတူဝ်ၶိင်းပၢႆးယူႇလီၽႂ်မၼ်း ဝႃႈၼႆ။ မိူင်းဢိၼ်းတီးယႃးၼႆႉ ယူႇဝႆႉတီႈၵုၼ်ၶဵဝ်ဢေးသျႃးပွတ်းၸၢၼ်း ပေႃးထိုင်ၶၢဝ်းမႆႈၼႆႉ လႆႈၶၢမ်ႇတၢမ်ႇ ႁႅင်းမႆႈၶိုၼ်ႈသုင်ၵူႈပီ။ ၵူၺ်းၵႃႈ ယွၼ်ႉၾိင်ႈၾႃႉရႃႇသီႇလႅၵ်ႈလၢႆႈမႃးလႄႈ ၽူႈလူင်ႉလႅၼ်ႇၾၢႆႇပၢႆးသၢႆၶဝ် လၢတ်ႈဝႃႈ သၢႆၽူၼ်လူမ်းဢပူႇလၢႆး တိူဝ်းလတ်းၶၢမ်ႈမႃးလႄႈ တိူဝ်းမႆႈႁႅင်းမႃးလိူဝ်ၵဝ်ႇ ဝႃႈၼႆ။ ၼႂ်းမိူင်းဢိၼ်းတီးယႃးၼႆႉ မီးႁူဝ်ၼပ်ႉၵူၼ်းယူႇမွၵ်ႈ 104 ပီႇလီယၼ်ႇ ပဵၼ်မိူင်းဢၼ်မီးၼပ်ႉႁူဝ်ၵူၼ်းၼမ်လိူဝ်ပိူၼ်ႈၼိူဝ်လုမ်ႈၾႃႉ။ လၢႆဝူင်ႈပူၼ်ႉမႃးၼႆႉ ၼႂ်းဝဵင်းလူင်ၵမ်ႈၽွင်ႈ ႁႅင်းလူမ်းမႆႈၽွင်းၵၢင်ဝၼ်း ၶိုၼ်ႈသုင် 45 တီႇၵရီႇသႄႇသီႇယႅတ်ႉ ဝႃႈၼႆ။ ၽူႈလူင်ႉလႅၼ်ႇၾၢႆႇပၢႆးယူႇလီၶဝ် လၢတ်ႈဝႃႈ ယွၼ်ႉမႆႈႁႅင်းသေ ထၢတ်ႈၼမ်ႉတူဝ်ၵဝ်ႇၸၢင်ႈႁႅင်ႈ ဢၼ်ႁၢႆႉႁႅင်းလိူဝ်ပိူၼ်ႈသုတ်းၼႆႉ ၶိူင်ႈဢၢင်ႇၵႃႇၼႂ်းတူဝ်ၶိင်း ၸၢင်ႈၵိုတ်းလွင်ႈႁဵတ်းၵၢၼ်ၵႂႃႇ ဝႃႈၼႆ။ ၽူႈမီးပုၼ်ႈၽွၼ်းၶဝ် လႆႈတိုၵ်းသူၼ်းလၢတ်ႈဝႃႈ ၵူၼ်းၸိူဝ်းဢႃႇယုယႂ်ႇလုၵ်ႈဢွၼ်ႇလႄႈ မႄႈပႃးတွင်ႉမႄႈမၢၼ်းၸိူဝ်းၼႆႉ ဢမ်ႇထုၵ်ႇလီဢွၵ်ႇၼွၵ်ႈႁိူၼ်း ၽွင်းယၢမ်းၵၢင်ဝၼ်း ဝႃႈၼႆ။ မိူဝ်ႈပီ 2016 ပူၼ်ႉမႃးၼၼ်ႉၵေႃႈ တီႈဝဵင်းၾႃႇလူဝ်ႇတီႇ မိူင်းဢိၼ်းတီးယႃး ႁႅင်းမႆႈသုင်သုတ်းထိုင် 51 တီႇၵရီႇသႄႇသီႇယႅတ်ႉ မိူဝ်ႈၼၼ်ႉၵေႃႈ တုမ်ႉယွၼ်ႈပၢႆးယူႇလီၵူၼ်းမိူင်းႁၢဝ်ႈႁႅင်းဝႆႉ ဝႃႈၼႆ။ ၼႂ်းဝၼ်းထီႉ 25 လိူၼ်မေႇ မိူဝ်ႈဝႃးၼႆႉ ၶၼ်ၶမ်းတီႈၼႂ်းမိူင်းႁူမ်ႈတုမ်မၢၼ်ႈ ဢၼ်ၼိမ်ယဵၼ်ဝႆႉယူႇၶၢဝ်းႁိုင်ၼၼ်ႉ ၶိုၼ်ႈမႃးၶိုၼ်း 1 ၵျၢပ်ႈလႂ် ပဵၼ်ၵႂႃႇႁိမ်းႁွမ်း 100,000 300,000 ပၢႆ ဝႃႈၼႆ။ တေႃႇထိုင်ဝၼ်းထီႉ 24 လိူၼ်မေႇၼႆႉ ၶၼ်ၶမ်းမိူင်းမၢၼ်ႈ 1 ၵျၢပ်ႈလႂ် မီးယူႇႁိမ်းႁွမ်း 100,000 ပၢႆ။ ၵူၺ်းၵႃႈ ထိုင်မႃးမိူဝ်ႈဝႃးၵၢင်ၼႂ်ၼႆႉ ၶၼ်ၶမ်း 1 ၵျၢပ်ႈလႂ် ၶိုၼ်ႈမႃးယူႇမွၵ်ႈ 60,000 ပျႃး။ ၽူႈလူင်ႉလႅၼ်ႇၶဝ် လႆႈထတ်းသၢင်လၢတ်ႈဝႃႈ ယွၼ်ႉၶၢဝ်ႇငၢဝ်းလွင်ႈငမ်းယဵၼ် ၵႄႈၵၢင်ဢမေႇရိၵၼ်ႇတင်းဢီႇရၢၼ်းသေ ႁဵတ်းႁႂ်ႈၶၼ်ၶမ်းလုမ်ႈၾႃႉ လုၵ်ႉတီႈ 4,500 တေႃႇလႃႇ ၶိုၼ်ႈထိုင် 4,560 တေႃႇလႃႇ။ လွင်ႈၼႆႉ ႁဵတ်းႁႂ်ႈတုမ်ႉယွၼ်ႈပႃး လွၵ်းၵၢတ်ႇၵႃႉၶၢႆၶမ်း တီႈၼႂ်းမိူင်းႁူမ်ႈတုမ်မၢၼ်ႈ ဝႃႈၼႆ။ ၾၢႆႇၼိုင်ႈၼႆႉၵေႃႈ သင်ဝႃႈၶၼ်ၶမ်းၶိုၼ်ႈၼႆၸိုင် ၶၼ်ၶူဝ်းၵုၼ်ႇၵိၼ်ယႅမ်ႉၼႆႉၵေႃႈ ၸၢင်ႈၶိုၼ်ႈသုင်မႃးၸွမ်း။ ၼႂ်းဝၼ်းထီႉ 20 လိူၼ်မေႇၼႆႉ သိုၵ်းမၢၼ်ႈၶဝ် ႁွင်ႉဢဝ်ၸဝ်ႈႁၢၼ်ႉၶၢႆၶမ်း ၸိုဝ်ႈသဵင်ယႂ်ႇၵမ်ႈၽွင်ႈ ၵႂႃႇဢုပ်ႇၵုမ်ပၼ်ၾၢင်ႉတီႈၼေႇပျီႇတေႃႇ သင်ႇလၢတ်ႈယႃႇပၼ်ၶၼ်ၶမ်းပူၼ်ႉ 100,000 ဝႃႈၼႆ။ ၵူၺ်းၵႃႈ ၶၼ်ၶမ်းတီႈၼႂ်းမိူင်းႁူမ်ႈတုမ်မၢၼ်ႈၼႆႉ ဢမ်ႇယွမ်းလူင်းသေ သိုပ်ႇပုင်ႈၶိုၼ်ႈမႃးၸွမ်း မိူၼ်ၼင်ႇၶၼ်ၶမ်းလုမ်ႈၾႃႉဝႆႉယူႇ ဝႃႈၼႆ။ မိူဝ်ႈဝႃး ဝၼ်းထီႉ 25 လိူၼ်ထူၼ်ႈ 5 ပီ 2026 ၸုမ်းႁဵတ်းၵၢၼ်သုၼ်ႇလႆႈတႃႇမိူင်းႁူမ်ႈတုမ် Justice for Myanmar ႁဵတ်းၽိုၼ်လိၵ်ႈႁၢႆးငၢၼ်း ပိုၼ်ၶၢဝ်ႇဢွၵ်ႇမႃးဝႃႈ ၾဵတ်ႉပုၵ်ႉ ပူတ်းပႅတ်ႈၼႃႈလိၵ်ႈ ပဵတ်ႉဢၶွင်ႉ ၵရုပ်ႉ ၵူၼ်းၸိူဝ်းႁဵတ်းတူဝ်တႅၼ်းၶၢႆပၼ် ၵတ်ႉၾူၼ်းမၢႆတႄးလႄႈ ၼႃႈလိၵ်ႈသိုဝ်ႇၸိူဝ်းပိုၼ်ၽႄႈၶၢဝ်ႇ ဢၼ်ဢွၵ်ႇၼႂ်းႁွင်ႈၵၢၼ်ၶွင်ႇသီႇသိုၵ်းမၢၼ်ႈယိုတ်းမိူင်းၸိူဝ်းၼႆႉ ဝႃႈၼႆ။ ၵတ်ႉၾူၼ်းမၢႆတႄးၼႆႉ ပဵၼ်ပၢႆးမၢၵ်ႈမီးလူင် တွၼ်ႈတႃႇၸွမ်ၸိုင်ႈယိုတ်းမိူင်း မိၼ်းဢွင်ႇလၢႆႇလႄႈ ၸုမ်းသိုၵ်းမၢၼ်ႈယိုတ်းမိူင်းသေ ၶဝ်ႈပႃးၼႂ်းသႅၼ်း ၶေႃႇပေႃႇရေးသျိၼ်း ပၢႆးမၢၵ်ႈမီးမိူင်းမၢၼ်ႈ MEC။ ၶူင်းၵၢၼ်ၸိူဝ်းၼႆႉ လူင်ပွင်ၸိုင်ႈတီႈၼွၵ်ႈမိူင်း မိူၼ်ၼင်ႇ မိူင်း EU၊ UK၊ မိူင်းဢမေႇရိၵၼ်ႇ၊ မိူင်းၵၼေႇတႃႇ ၸိူဝ်းၼႆႉ ပၼ်တၢမ်ႇဢိုတ်းႁႅတ်ႉ ၵၢၼ်ပၢႆးမၢၵ်ႈမီးဝႆႉ ဝႃႈၼႆ။ ၶူင်းၵၢၼ်မၢႆတႄးလႄႈ MEC ၼႆႉ ႁႃငိုၼ်းတွၼ်ႈတႃႇၵမ်ႉထႅမ်ပၼ် ၼႂ်းတပ်ႉသိုၵ်းမၢၼ်ႈ မီးငိုၼ်းၶဝ်ႈၵူၺ်းဢမ်ႇၵႃး ၸႂ်ႉတိုဝ်းတႃႇၵဵပ်းၶေႃႈမုၼ်း ၵူၼ်းၸိူဝ်းၸႂ်ႉတိုဝ်းမၼ်းလႄႈ ပၵ်းတႃပႂ်ႉတူၺ်း ၸွပ်ႇၶၢဝ်ႇ ဢဝ်ၶေႃႈမုၼ်းၸွမ်း ၵူၼ်းတူင်ႉၼိုင်ၵူၼ်းမိူင်းပႃးဝႆႉ ဝႃႈၼႆ။ ၸုမ်းႁဵတ်းၵၢၼ်သုၼ်ႇလႆႈတႃႇမိူင်းႁူမ်ႈတုမ် ႁၢႆးငၢၼ်းဝႃႈ ၾဵတ်ႉပုၵ်ႉ ၶတ်းၸႂ်ပၵ်းပႅတ်ႈ ၼႃႈလိၵ်ႈသိုဝ်ႇတူဝ်ဝူင်းၶွင်မၢႆတႄးလႄႈ ၵၢၼ်ပၢႆးမၢၵ်ႈမီး ဢၼ်ၶွင်ႇသီႇသိုၵ်းမၢၼ်ႈၼၼ်ႉမႃး လၢႆပွၵ်ႈလၢႆၵမ်းသေတႃႉ ၾၢႆႇသိုၵ်းမၢၼ်ႈ လၢႆႈၸိုဝ်ႈသေ ပိုတ်ႇၶိုၼ်းဢၼ်မႂ်ႇယူႇတိၵ်းတိၵ်းလႄႈ ယၢပ်ႇၽိုတ်ႇတႃႇပိုၵ်းဢိုတ်းပႅတ်ႈတင်းသဵင်ႈ ဝႃႈၼႆ။ ၼႃႈလိၵ်ႈသိုဝ်ႇတူဝ်ဝူင်းၵူၼ်းၶွင်သိုၵ်းမၢၼ်ႈ ဢၼ်ၸုမ်းႁဵတ်းၵၢၼ်သုၼ်ႇလႆႈတႃႇမိူင်းႁူမ်ႈတုမ်မိူင်းမၢၼ်ႈ တိူင်ႇၸႅင်ႈၵႂႃႇတီႈ ၶွမ်ႇတီႇၾဵတ်ႉပုၵ်ႉသေ ပူတ်းယႃႉပႅတ်ႈလႆႈၼၼ်ႉ တင်းသဵင်ႈမီးယူႇ 109 ဢၼ် ဝႃႈၼႆ။ ၵၢပ်ႈပၢၼ်ဝၢၼ်ႈမိူင်းယၢမ်းလဵဝ် လွင်ႈသွၵ်ႈႁႃၶုတ်းဢဝ်ၶူဝ်းၶွင်တိုၼ်းလၢင်း တီႈဢမ်ႇၵၢင်းယၢၼ်ၵၼ်တင်းၵူၼ်းမိူင်းယူႇသဝ်း တိူဝ်းၼမ်ၶိုၼ်ႈမႃး။ သၢၼ်ၶေႇမီႇ ဢၼ်ၸၢင်ႈမိူဝ်ႇပဵၼ်ၵွင်ႉ ထွၵ်ႇလႆလူင်းၸွမ်းၵႄႈၼမ်ႉႁွင်ႇ။ ယွၼ်ႉၼၼ် ထုၵ်ႇလီငိူင်ႉဝႄႈ လွင်ႈတီႉၺွပ်းၵိၼ် ပူပႃတူဝ်ထိူၼ်ႇ ၸိူဝ်းမီးၸမ်တီႈၶူင်းၵၢၼ်ၶုတ်းႁႄႈၶုတ်းၶမ်း။ သိုပ်ႇသေၼႆႉ ပီႈၼွင်ႉႁဝ်းၶႃႈ တေလႆႈငိၼ်းထွမ်ႇ ပွင်ႇၵႂၢမ်းလွင်ႈ ၸဝ်ႈၼႃးမိူင်းၼၢႆး မႆႈၸႂ်ၵူဝ်ဢမ်ႇမီးတိုၼ်းလၢင်း တႃႇၽုၵ်ႇသွမ်ႈၶိုတ်းတၼ်း ၼႆၼၼ်ႉၶႃႈဢေႃႈ။ ဝၼ်းထီႉ 19 လိူၼ်ထူၼ်ႈ 5 ပီ 2026 ၼႆႉ ၸဝ်ႈႁႆႈၸဝ်ႈၼႃးမိူင်းၼၢႆး ၸတ်းပၢင်ႁူပ်ႉထူပ်းဢုပ်ႇဢူဝ်းၵၼ်သေ ႁႃလွၵ်းလၢႆးၵႄႈလိတ်ႈ လွင်ႈၶွင်ႈၶမ် ၼႂ်းၵၢၼ်ၽုၵ်ႇသွမ်ႈလၢႆလွင်ႈ။ ဢုပ်ႇၵၼ်ပႃးဝႃႈ သင်ဢမ်ႇမီးငိုၼ်းလူင်းတိုၼ်းတေယၢပ်ႇ ယွၼ်ႉဝႃႈ ပီဢွၼ်ပီၵၢႆၵေႃႈ ၺႃးၼမ်ႉထူမ်ႈၼမ်ႉၼွင်း ၵၢၼ်ၵႃႉၶၢႆဢမ်ႇလီ ယွၼ်ႉမိူင်းသုၵ်ႉမိူင်းယုင်ႈၸိူဝ်းၼႆႉ။ ပီၼႆႉတႄႉ ၶႂ်ႈႁႂ်ႈၸုမ်းၵဵဝ်ႇၶွင်ႈ ၽၢၼ်ႇတႃႇငိုၼ်းတွင်းဝၢၼ်ႈမိူင်း တူၺ်းၸွႆႈပၼ်ၽွင်ႈ ဝႃႈၼႆ။ လွင်ႈၼႆႉ ၸၢႆးသၢႆၸိုၼ်ႈမိူင်း တေႁၢႆးငၢၼ်းၼႄပၼ်ၵႂႃႇၶႃႈဢေႃႈ။ ၵူၼ်းမိူင်းၼၢႆး တူၵ်းလူင်းလႆႈၸႂ်ၵၼ် ၸတ်းပၢင်ၵုမ် ၸဝ်ႈႁႆႈၸဝ်ႈၼႃး 6 လိူၼ်လႂ်ၼိုင်ႈပွၵ်ႈ။ ပၢင်ၵုမ်ပွၵ်ႈၼႆႉ ဢၼ်ၸတ်းၼႂ်းလိူၼ်ပူၼ်ႉမႃးသေတႃႉ ဢိင်ၼိူဝ်ငဝ်းလၢႆးလၢႆလွင်ႈသေ ၸင်ႇတိုၵ်ႉႁႃလႆႈၸတ်းၼႂ်းလိူၼ်မေႇၼႆႉၵူၺ်း ဝႃႈၼႆ။ ပၢင်ၵုမ်ပွၵ်ႈၼႆႉ ဢၼ်လၢၵ်ႇလၢႆးသေၵူႈပွၵ်ႈတႄႉ ၵူၼ်းမိူင်းၼၢႆး လႆႈၽိတ်ႈမွၵ်ႇတႅၼ်းၽွင်းလႄႈ ၶႃႈႁၢပ်ႇၵၢၼ်ၶုၼ် ၶဝ်ႈႁူမ်ႈၸွမ်းပိူင်လူင် ႁႂ်ႈၶဝ်ႁူႉလွင်ႈယၢပ်ႇၽိုတ်ႇ လွင်ႈၶွင်ႈၶမ် ၸဝ်ႈႁႆႈၸဝ်ႈၼႃးၼႆ ၽူႈၶဝ်ႈႁူမ်ႈပၢင်ၵုမ်ၵေႃႉၼိုင်ႈလၢတ်ႈ။ ၵႃႈၵိၼ်ၸၢင်ႈလၢႆးဝၼ်း ၼႂ်းတူင်ႈၼႂ်းၼႃးၼႆႉ တႅပ်းတတ်းဝႆႉၶၼ်မၼ်း 20,000 ပျႃး။ ၵၢၼ်ၸိူဝ်းဢၼ်လႆႈတႄႇႁဵတ်း 8 မူင်း တေႃႇထိုင် 4 မူင်းႁူဝ်ၶမ်ႈ။ လိူဝ်ၼၼ်ႉ ဢိင်ၼိူဝ်ၵၢၼ်ဢၼ်လႆႈႁဵတ်း သွမ်ႈၼႃး ပၢတ်ႇၶဝ်ႈ ဢဝ်ထူဝ်ႇၼဝ်ႈၸိူဝ်းၼႆႉ ဢုပ်ႇဢူဝ်းတႅပ်းတတ်းၵႃႈၸၢင်ႈမၼ်းဝႆႉယဝ်ႉ ဝႃႈၼႆ။ ၶေႃႈတႅပ်းတတ်းၼႂ်းပၢင်ၵုမ်ၸိူဝ်းၼႆႉၵေႃႈ လႆႈတၢင်ႇယိုၼ်ႈထိုင် ၽူႈၵွၼ်းၸႄႈဝဵင်းမိူင်းၼၢႆးပႃး ၼင်ႇႁိုဝ်တေဢမ်ႇမီးလွင်ႈၵိၼ်ၸိၵ်းတွၵ်ႇၸွၵ်းၼိူဝ်ၵၼ်ၼႆ ၽူႈတူင်ႉၼိုင်ၼႂ်းၸုမ်းပွင်ၵၢၼ်ၸဝ်ႈႁႆႈၸဝ်ႈၼႃး ၸႄႈဝဵင်းမိူင်းၼၢႆး လၢတ်ႈၼႄဝႆႉၼင်ႇၼႆ။ တႄႉၵေႃႈ ဢၼ်တႅပ်းတတ်းဝႆႉၸိူဝ်းၼၼ်ႉ ၼႂ်းပၢင်ၵုမ်ၸိူဝ်းၼၼ်ႉၵေႃႈ ႁဝ်းတၢင်ႇပၼ်တီႈ ၽူႈၵွၼ်းၸႄႈဝဵင်းႁေ ႁႂ်ႈၶဝ်ၸွႆႈထိင်းပၼ်ၽွင်ႈၸိူဝ်းၼၼ်ႉၼႃႇ။ ယဝ်ႉၵေႃႈ တီႈႁဝ်းၵေႃႈ တေတၢင်ႇထႅင်ႈ ႁႂ်ႈၽၢႆႇၸဝ်ႈၼႃႈတီႈႁဝ်းၵေႃႈ လႆႈႁူႉၸွမ်းၸိူဝ်းၼၼ်ႉၼႃႇ။ ယိူင်းဢၢၼ်းဢၼ်လႆႈသူင်ႇယိုၼ်ႈပၼ်ၶေႃႈတႅပ်းတတ်း တီႈၽူႈၵဵဝ်ႇၶွင်ႈၸိူဝ်းၼႆႉတႄႉ ပိူင်လူင် ၼိုင်ႈ ႁႂ်ႈၶဝ်ၵႄႈလိတ်ႈပၼ် လွင်ႈၶွင်ႈၶမ်လွၵ်းၵၢတ်ႇ မၢၵ်ႇၶဝ်ႈတဝ်ႈၼမ်ႉ။ သွင်ၵေႃႈ ၼမ်ႉမၼ်းၸိူဝ်ႉၾႆးလႄႈ လိၼ်ပုၺ်ၸိူဝ်းၼႆႉ ႁႂ်ႈယွမ်းၵႃႈမၼ်းပၼ်။ ဢၼ်လမ်ႇလွင်ႈထႅင်ႈဢၼ်ၼိုင်ႈၵေႃႈ ႁႂ်ႈၸဝ်ႈႁႆႈၸဝ်ႈၼႃး မီးသုၼ်ႇလႆႈၵူႈယိမ်ငိုၼ်း တႃႇလူင်းတိုၼ်းလႆႈ။ ၵွပ်ႈဝႃႈ ႁွင်ႈၵၢၼ်ၾၢႆႇၽၼ်တႃႇငိုၼ်းတွင်း မိူင်းႁူမ်ႈတုမ်မၢၼ်ႈ ဢွၵ်ႇဝႆႉဝႃႈ ၽႅၼ်ၵၢၼ် 100 ဝၼ်းၼၼ်ႉ ပႆႇပႃးလွင်ႈၼႆႉၵမ်းသိုဝ်ႈၼႆ ၽူႈတူင်ႉၼိုင်ၼႂ်းၸုမ်းပွင်ၵၢၼ်ၸဝ်ႈႁႆႈၸဝ်ႈၼႃး ၸႄႈဝဵင်းမိူင်းၼၢႆး လၢတ်ႈၼႄဝႆႉၼင်ႇၼႆ။ လႄႈသၢမ်ၵေႃႈ လွင်ႈငိုၼ်းၵူႈၸဝ်ႈၼႃးၼၼ်ႉၼႃႇၼေႃႈ။ မိူဝ်ႈလဵဝ်ၼႆႉ ငိုၼ်းၵူႈၸဝ်ႈၼႃးၼႆႉ ၶဝ်လႆႈပၼ် 1 ဢေႇၵ 300,000 ၼႆဝႃႈ။ ၵူၺ်းၵႃႈဝႃႈ သမ်ႉပႃးၼႂ်း သီႇမၼ်ႇၶျႅပ်ႉ 100 ဝၼ်းၼႆႉလႄႈၼႃႇ မိူဝ်ႈလဵဝ်ႁဝ်းလႆႈမႃး ပႂ်ႉႁူပ်ႉပၼ်ၼႃႇ ယိူင်းဝုၼ်ႇၸီးမိူင်းတႆး။ ဢိင်ၼိူဝ်ငဝ်းလၢႆးၾိင်ႈၾႃႉရႃႇသီႇလႄႈသင် ၵၢၼ်သိုၵ်းၵၢၼ်မိူင်း ဢမ်ႇၼိမ်သဝ်းလႄႈသင်သေ ငိုၼ်းၶဝ်ႈၸဝ်ႈႁႆႈၸဝ်ႈၼႃးမိူင်းၼၢႆး ဢေႇလူင်းၵူႈပီ။ ၸင်ႇၼၼ် ထိုင်ၶၢဝ်းယၢမ်းလီၽုၵ်ႇၵေႃႈ ဢမ်ႇလႆႈၽုၵ်ႇႁႂ်ႈၶိုတ်းတၼ်းၶၢဝ်းယၢမ်း မီးလွင်ႈၶွင်ႈၶမ်ၼမ်ၼႃႇ ဝႃႈၼႆ။ ၼႂ်းၽႅၼ်ၵၢၼ် 100 ဝၼ်း လႆႈဢၢပ်ႈၽိုၼ်ႉၽဵဝ်ႈယႂ်ႇပၼ်ၼၼ်ႉ ဢမ်ႇၼပ်ႉပႃးငိုၼ်းၵူႈတႃႇၽုၵ်ႇသွမ်ႈၼႂ်းမိူင်းၼၢႆး။ ပေႃးထိုင်မႃးလိူၼ်ဢေႃးၵၢတ်ႉ ၸင်ႇၸၢင်ႈဢွၵ်ႇၵူႈပၼ်လႆႈၼႆလႄႈ ၵူၼ်းမိူင်းၼၢႆး တေဢမ်ႇၸၢင်ႈပႂ်ႉထိုင်လိူၼ်ၼၼ်ႉ။ ယွၼ်ႉဝႃႈ ၵၢၼ်ၽုၵ်ႇသွမ်ႈၼႆႉ မၼ်းလႆႈႁဵတ်းၸွမ်းၶိင်ႇၸွမ်းၶၢဝ်းမၼ်းၼႆ ၸဝ်ႈၼႃးၵေႃႉၼိုင်ႈလၢတ်ႈ။ ယွၼ်ႉၼမ်ႉၼွင်းထူမ်ႈ 2024 2025 သေ တူင်ႈၼႃးမိူင်းၼၢႆး လူႉၵွႆ 7,000 ဢေႇၵပၢႆ။ ထိုင်မႃးၼႂ်းပီ 2025 2026 ၼႆႉ ၸိူဝ်းၽုၵ်ႇသွမ်ႈၵေႃႈ မၢၵ်ႇဢမ်ႇပူင်း ႁူင်းဢမ်ႇၵွၼ်ႈ။ ၸဝ်ႈႁႆႈၸဝ်ႈၼႃး သုမ်းတိုၼ်းလၢင်းတႄႉတႄႉဝႃႈဝႃႈ တႃႇမႄးၵုမ်းၵေႃႈဢမ်ႇငၢႆႈ၊ ၸိူဝ်းတေၽုၵ်ႇသွမ်ႈၵေႃႈ ဢမ်ႇမီးတိုၼ်းလၢင်း။ တေမွင်းငိုၼ်းၵူႈ တီႈယေးငိုၼ်း တႃႇၵမ်ႉထႅမ်ၼႃး မျၢၼ်ႇမႃႉလႄႈ ယႃႇၽွင်ႈၽဵဝ်ႈယေးပၼ် ႁႂ်ႈၵူႈပၼ်ငိုၼ်းၵေႃႈ သမ်ႉပဵၼ်ယေးငိုၼ်း ဢၼ်ယူႇတႂ်ႈၸႄႈတွၼ်ႈလွႆလႅမ်ၵူၺ်း ဢမ်ႇၸႂ်ႈတႃႇမိူင်းၼၢႆးၵမ်းသိုဝ်ႈ။ တႃႇထိုင်တီႈထိုင်တၢင်းဢမ်ႇငၢႆႈၼႆ ၵူၼ်းမိူင်းၼၢႆးလၢတ်ႈ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 5 ပီ 2026 ၼႆႉ မျၢၼ်ႇမႃႉလႄႈ ယႃႇၽွင်ႈၽဵဝ်ႈယေးပၼ် လႆႈၸတ်းပၢင်မွပ်ႈငိုၼ်းၵူႈပၼ် ၸဝ်ႈႁႆႈၸဝ်ႈၼႃး ၼႂ်းၸႄႈတွၼ်ႈလွႆလႅမ်ယူႇ။ တၢမ်တူဝ်ၸၢႆးထဵင်ႇၸူဝ်း ၽွင်းလူင်မိူင်းတႆး ဢၼ်သၽႃးတႂ်ႈသိုၵ်းမၢၼ်ႈလိူၵ်ႈဝႆႉၼၼ်ႉ ၵႂႃႇမွပ်ႈပၼ်ၵမ်းသိုဝ်ႈ လႆႈႁၼ်သိုဝ်ႇတႂ်ႈသိုၵ်းမၢၼ်ႈဢွၵ်ႇဝႆႉၼင်ႇၼၼ်။ ၼႂ်းပိူင်ငိုၼ်းၵူႈၼၼ်ႉ မီးဝႆႉဝႃႈ တႃႇၸႂ်ႉၶိူင်ႈၸၢၵ်ႈၼႂ်းၵၢၼ်ၽုၵ်ႇသွမ်ႈၼၼ်ႉ ၵူႈငိုၼ်းလႆႈ 100,000 ပျႃး ထိုင် 500,000 ပျႃးသေတႃႉ ၽွင်းမိူဝ်ႈၸဝ်ႈႁႆႈၸဝ်ႈၼႃး ယွၼ်းၵူႈတႄႉတႄႉၼၼ်ႉသမ်ႉ လႆႈယၢပ်ႇလႆႈယဵၼ်း။ ၸင်ႇၼၼ်လႄႈ ႁႂ်ႈလူတ်းယွၼ်ႇပၼ်လွင်ႈၶွင်ႈၶမ်ၸိူဝ်းၼႆႉၽွင်ႈၼႆ ၽူႈမီးတူဝ်ထူပ်းၶဝ်လၢတ်ႈၼင်ႇၼႆ။ သင်ဝၢၼ်ႈမိူင်းၵေႃႈၼိမ်သဝ်း ၶုၼ်မိူင်းၵေႃႈလီ ၵူၼ်းမိူင်းထၢင်ႇႁၢင်ႈလႆႈၸတ်းပွင်ၼႆတႄႉ ၸိူဝ်းပဵၼ်ၸဝ်ႈႁႆႈၸဝ်ႈၼႃး ပႃးၸဵမ်ၵူၼ်းၵိၼ်ၸၢင်ႈလၢႆးဝၼ်း ၵူၼ်းၵႃႉၶၢႆၶဝ်ႈၸိူဝ်းၼႆႉ ၽူႈၵဵဝ်ႇၶွင်ႈၶဝ် တေၸၢင်ႈတူၺ်းထိုင်ပၼ်လႆႈလီယူႇ။ ၵူၺ်းၵႃႈ မိူဝ်ႈလဵဝ် ၵူၼ်းမိူင်းလႆႈဢဝ်တူဝ်လွတ်ႈႁင်းၵူၺ်းၼႆ ၵူၼ်းၼုမ်ႇမိူင်းၼၢႆးၵေႃႉၼိုင်ႈလၢတ်ႈ။ ၶႃႈႁဝ်းပဵၼ်ၸၢႆးသႂ်ၸိုၼ်ႈမိူင်းၶႃႈဢေႃႈ။ ပေႃးၾႃႉမႅပ်ႈၾူၼ်တူၵ်း ယႃႇပိုတ်ႇၾူၼ်းတူၺ်းမိုဝ်းထိုဝ်၊ ယႃႇလဵၼ်ႈဢိၼ်ႇထႃႇၼႅတ်ႉ၊ ယႃႇထၢႆႇႁၢင်ႈ၊ ယႃႇသိုပ်ႇၾူၼ်းၸူးၽႂ်၊ ၶိူင်ႈၸႂ်ႉၾႆးၾႃႉႁႂ်ႈပိၵ်ႉ၊ ထွၼ်သၢႆဝႆႉၵူႈတီႈယဝ်ႉ ယူႇႁၢင်ႇၵႆ၊ ႁႂ်ႈလွတ်ႈၽေးၾႆးၾႃႉလူတ်ႇ၊ ႁႂ်ႈၵၢင်ယၢၼ်ၽေးၾႃႉၽႃႇသေၵမ်း။ သိုပ်ႇသေၼႆႉ ၸၢႆးႁၢၼ်သႅင် တေႁၢႆးငၢၼ်းၼႄပၼ် ႁူဝ်ၶေႃႈၶၢဝ်ႇ ဢၼ်လႆႈပိုၼ်ၽၢဝ်ႇပၼ်ၵႂႃႇ ၼႂ်းဝၼ်းမိူဝ်ႈၼႆႉၼၼ်ႉၶႃႈဢေႃႈ။ ထႆးဢၢၼ်းတေသိုဝ်ႉၶဝ်ႈၵၢပ်ႇ တီႈၼႂ်းမိူင်းဢမေႇရိၵၼ်ႇ ၸၢင်ႈတုမ်ႉယွၼ်ႈပႃးလွၵ်းၵၢတ်ႇ တီႈၼႂ်းမိူင်းမၢၼ်ႈ။ ၾဵတ်ႉသ်ပုၵ်ႉ ဢိုတ်းပႅတ်ႈ ၼႃႈလိၵ်ႈသိုဝ်ႇတူင်ႇဝူင်းၵူၼ်းပၢၵ်ႇပၢႆ ဢၼ်ၵမ်ႉထႅမ်သိုၵ်းမၢၼ်ႈယိုတ်းမိူင်း။ ၶၼ်ၶမ်းမိူင်းမၢၼ်ႈ ပုင်ႈၶိုၼ်ႈမႃးၶိုၼ်း မွၵ်ႈ 60,000 ပျႃး။ ႁႅင်းမႆႈသုင်ႁႅင်း တီႈမိူင်းၵလႃး ဢိၼ်းတီးယႃး ၵူၼ်းတၢႆဢမ်ႇယွမ်း 16 ၵေႃႉ။ PNO ၼႂ်းၶေႃႈဢၢင်ႈ ၵႂၢတ်ႇလၢင်ႉယၢမ်းႁွၵ်ႈၵမ်ၼႆသေ တီႉၺွပ်းၵူၼ်းဝၢၼ်ႈ တဵၵ်းၶၢၼ်းယွၼ်းငိုၼ်းထႅင်ႈ။ ၶပ်ႉမၢႆပွႆႇသဵင်ၶၢဝ်ႇ ၽူႈတွႆႇႁွၵ်ႈ တွၼ်ႈတႃႇဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈဢေႃႈ။ ယိၼ်းၸူမ်းၶွပ်ႈၸႂ်ထိုင် ပီႈၼွင်ႉၽူႈထွမ်ႇငိၼ်းႁဝ်းၶႃႈ ၵူႈၸဝ်ႈၵူႈၵူၼ်းယူႇဢေႃႈ။ ႁႂ်ႈယူႇလီၵတ်းယဵၼ် ႁၢမ်းၶဵၼ်ႁႃႈယိူင်ႈသေၵမ်း။ မႂ်ႇသုင်ၶႃႈ။ ဢၼ်ပဵၼ်သဵၼ်ႈတၢင်းလၵ်းၼႂ်းၵၢၼ်သိုၵ်းၼေႃႈ၊ သဵၼ်ႈတၢင်းဢၼ်တေတူင်ႉၼိုင်တၢင်းၵၢၼ်သိုၵ်းတႄႉတႄႉၼႆႉ ယူႇလူၺ်ႈၶဝ်ၵုမ်းၵမ်လႆႈမူတ်းယဝ်ႉ တၢင်းဝဵင်းလၢႆးၶႃႈၼႃႇ။ တၢင်းၼိုင်ႈၵေႃႈ ယူႇထုင်ႉယိူင်း၊ ပေႃးဝႃႈၵုမ်းၵမ်လႆႈထုင်ႉယိူင်းၼႆ ထုင်ႉယိူင်းၼႆႉ ၼမ်ႉလိၼ်ႁိၼ်ၽႃၵေႃႈ ၶႅမ်ႉတီႈပၢင်တီႈပဵင်းၶႃႈၼေႃႈ။ ထုင်ႉယိူင်းၼႆႉ ယူႇလူၺ်ႈၶဝ်မိူဝ်းၵုမ်းၵမ်လႆႈ။ ၵမ်းၼႆႉ တၢင်းၸူဝ်ႈၸႃႈၼွင်လူင် ဝၢၼ်ႈၽၢႆႁူဝ်ၼႃး တေႃႇပေႃးထိုင်ဝၢၼ်ႈပၼ်းၼေႃႈ တေႃႇပေႃးထိုင် ၼႂ်းဝၢၼ်ႈမႂ်ႇၽႃသိူဝ်ႇ ဝၢၼ်ႈမႂ်ႇၼႃးယုၼ်း ဢွၵ်ႇမိူဝ်းၵႂႃႇဝၢၼ်ႈမွၼ်း မိူဝ်းၵႂႃႇတၢင်းႁွင်ႇ တေႃႇပေႃးမိူဝ်းၸၢပ်ႈၵၼ်တင်းမိူင်းၵိုင်ပုၼ်ႉ ယူႇလူၺ်ႈၶဝ်ၵုမ်းၵမ်လႆႈမူတ်းၶႃႈ။ ၸိူဝ်းၼႆႉ မၼ်းပဵၼ်ၼႃႈတီႈဢၼ်တူင်ႉၼိုင်တၢင်းၵၢၼ်သိုၵ်းလၢႆလၢႆၶႃႈၼေႃႈ၊ တူင်ႉၼိုင်တၢင်းၵၢၼ်သိုၵ်းလၢႆ။ ၵမ်းၼႆႉ ပေႃးဝႃႈတင်း ပေႃးဝႃႈၶဝ်ၵုမ်းၵမ်လႆႈသၢႆၸိူဝ်းၼႆႉၼႆ တႃႇတေလုၵ်ႉမိူင်းၵိုင်ၶိုၼ်ႈမႃးၼႆ ၵူၼ်းၶဝ်ၵေႃႈၸူးၵၼ်လႆႈမူတ်းဢႃႈၼႃႇ။ ပေႃးဝႃႈသင်ဝႃႈတိုၵ်းၵၼ်မႃး ဝၼ်းလႂ်ဝၼ်းၼိုင်ႈၼေႃႈ ဢုပ်ႇၵၼ်လႆႈၼႆ တိုၵ်းၵၼ်ၶိုၼ်ႈမႃးၼႆ ယူႇလူၺ်ႈၶဝ်သိမ်းသဵၼ်ႈတၢင်းယုတ်ႉထသၢတ်ႈၵၢၼ်သိုၵ်းလႆႈမူတ်းၶႃႈၼေႃႈ။ တႄႇဝႃႈ ဢၼ်ၼႆႉ ႁဝ်းၶႃႈမႃးတူၺ်းလႄႈ ဢၼ်ပႃႇတီႇမႂ်ႇသုင်ၸိုင်ႈတႆး ဢဝ်မႃးၶႃႈၼႃႇ ဢဝ်မႃးႁဵတ်းပဵၼ်ဢဵၼ်ပဵၼ်ႁႅင်းလူင် မိူဝ်ႈၸဝ်ႉၼႆႉ ၸႂ်ယႂ်ႇဝႃႈႁႅင်း ယူႇလူၺ်ႈတေမႃးလိုပ်ႈပႅတ်ႈ RCSS ယူႇလူၺ်ႈတေၶိုၼ်းထွႆပၼ်ၶိုၼ်းၼႆ ၵမ်းလိုၼ်းမႃး ယူႇလူၺ်ႈဢမ်ႇထွႆၶႃႈၼႃႇ။ မိူင်းဢၼ်ယႂ်ႇယႂ်ႇၼၼ်ႉ မိူင်းလႂ်သေဢမ်ႇဝႃႈ ၶိူဝ်းဢၼ်ယႂ်ႇယႂ်ႇၼၼ်ႉ ၶိူဝ်းလႂ်သေဢမ်ႇဝႃႈၼေႃႈ ႁဝ်းယူႇတႄႉၼႃႇ ဢမေႇရိၵၢၼ်ႇၶဝ်ႈၵႂႃႇတိုၵ်းဢီႇရၢၵ်ႈၼႃႇ မိူင်းဢီႇရၢၵ်ႈ ၵမ်းလိုၼ်းသုတ်းမႃး ၸွင်ႇဢမေႇရိၵၢၼ်ႇၶိုၼ်းထွႆၶိုၼ်းၶႃႈ ဢမ်ႇထွႆ မၼ်းတင်ႈတပ်ႉသိုၵ်းဝႆႉၼႂ်းမိူင်းဢီႇရၢၵ်ႈၶႃႈၼႃႇ။ မၼ်းၵႂႃႇၸွႆႈမိူင်းလႂ် မၼ်းၵေႃႈႁႅင်းသိုၵ်းဢဝ်ပၵ်းဝႆႉၼႂ်းမိူင်းၼၼ်ႉၶႃႈၼႃႇ။ ဢမေႇရိၵၢၼ်ႇၼႆႉ မၼ်းတေႁဵတ်းၸိူင်ႉၼႆၶႃႈ။ ၵေႃႈၼႆ ႁဵတ်းသင်လႃႇၼႆ ပေႃးဝႃႈမၼ်းပၵ်းလႆႈၼႂ်းမိူင်းၸိူဝ်းၼၼ်ႉၼႆ ၽွၼ်းလီၽွၼ်းပၢင်ႇ ယူႇၼႂ်းမိူင်းလုၵ်ႈၼၼ်ႉ မၼ်းလႆႈၶႃႈ ဢမေႇရိၵၢၼ်ႇၼႃႇ။ ၸင်ႇဝႃႈ ႁဵတ်းႁႂ်ႈဢမေႇရိၵၢၼ်ႇၼႆႉ တင်ႈတပ်ႉသိုၵ်းလႆႈလၢႆလၢႆမိူင်းႁေလႄႈ ယူႇၵႂႃႇ ၵမ်းလိုၼ်းသုတ်းမႃးၼႆ မိူင်းၸိူဝ်းၼၼ်ႉ ဢမ်ႇႁတ်းၶႅင်တေႃႇမၼ်းၶႃႈ။ ယွၼ်ႉပိူဝ်ႈမၼ်းၵႂႃႇယူႇဝႆႉၼႂ်းမိူင်းပိူၼ်ႈဝႃႈလႆႈ ဢဝ်တင်ႈတပ်ႉသိုၵ်းၼႂ်းမိူင်းပိူၼ်ႈလႆႈ။ ၵမ်းၼႆႉ ယူႇလႆႈၵေႃႈ မိူၼ်ၼၼ်ၼႃႇ ၼႂ်းၼႃႈတီႈၸုမ်းလႂ်ၼႆႉ တီႈယူႇလႆႈၵႂႃႇၵုမ်းၵမ်လႆႈၼၼ်ႉ ၵႂႃႇတင်ႈတပ်ႉသိုၵ်းလႆႈၼၼ်ႉ ၵူၼ်းၸိူဝ်းၼၼ်ႉ တေလႆႈထွမ်ႇမၼ်းၼႃႇ။ ယွၼ်ႉပိူဝ်ႈ မၼ်းမီးႁႅင်းၶႃႈၼႃႇ ပေႃးဢမ်ႇထွမ်ႇမႃး မၼ်းတေမၢင်ႉဢႃႈၼႃႇ။ ဢၼ်ၼၼ်ႉၵေႃႈ ဢူၺ်းလီမၼ်းမၢင်ႉၼႆ ဢဝ်တူဝ်မၼ်းမၢင်ႉၼႆ ဢၼ်ၼၼ်ႉၵေႃႈ ဢဝ်ငိုၼ်းမၼ်းမၢင်ႉၼႆ ယူႇလႆႈ ၶဝ်လႆႈၸႂ်ႉလွၵ်းလၢႆးၼႆႉ ဢဝ်ဝႃႈ ယူႇလႆႈၼႆႉ မိူဝ်ႈလဵဝ်ၼႆႉ ႁဝ်းၸင်ႇၶႃႈဝႃႈၼၼ်ႉၼႃႇ တင်းလၢႆးၶႃႈ တင်းမိူင်းၵိုင် တင်းၵေးသီး တင်းမိူင်းၼွင် တေႃႇပေႃးထိုင်လွၵ်ႉၸွၵ်ႇ တေႃႇပေႃးမႃးထိုင်တင်း ၼႂ်းၼႃႈတီႈ ပီႈၼွင်ႉပဢူဝ်းၶဝ် လၢႆလၢႆပိုၼ်ႉတီႈၶႃႈၼေႃႈ။ ၸိူဝ်းၼႆႉၵေႃႈ ၶဝ်ႈမႃးၶႃႈၼေႃႈ။ ၸိူဝ်းၼႆႉၵေႃႈ ၶဝ်တူင်ႉၼိုင်ၶဝ်ႈမႃး။ ယွၼ်ႉပိူဝ်ႈၸိူင်ႉၼႆ တႄႉဝႃႈ ႁဵတ်းႁႂ်ႈယူႇလႆႈၼၼ်ႉ ၵႅၼ်ႇၶႅင်ၶိုၼ်ႈမႃးၼႆႉ ပေႃးဝႃႈမၼ်းၵႅၼ်ႇၶႅင်ႁႅင်းသိုၵ်းၶိုၼ်ႈမႃးၼႆႉ ပၢႆးမၢၵ်ႈမီးၼႆႉၼေႃႈ မၼ်းတိုၼ်းလႆႈၶိုၼ်ႈမႃးၵပ်းၸွမ်းၵမ်းလဵဝ်ၼႃႇ။ ပၢႆးမၢၵ်ႈမီး ပေႃးႁႅင်းသိုၵ်းၵႂၢင်ႈၶႂၢင်ၼႆ ႁဝ်းၶႃႈမႃးတူၺ်းလႄႈ မိူၼ်ၸိူင်ႉၼင်ႇလၢႆးၶႃႈၼႆႉ ၵေႃႈ ၶဝ်ၶုတ်းထၢၼ်ႇႁိၼ်ၵႂႃႇ လဵတ်ႉထၢတ်ႈၼေႃႈ ႁဝ်းဝႃႈထၢၼ်ႇႁိၼ်ၼႃႇ ၶဝ်ၶုတ်းၵႂႃႇၼႆႉ လႆႈၼမ်ၼႃႇ ၶဝ်လူး ၼႂ်းၶၢဝ်းယၢမ်းၶဝ်မႃး။ ၵမ်းၼႆႉ ၶဝ်မီးႁႅင်းငိုၼ်းၼမ်ၼႆႉ ၶဝ်ၶႂ်ႈဢဝ်ၸုမ်းလႂ်မႃးႁဵတ်းၵေႃႉၶဝ်ၵေႃႈလႆႈ။ ပေႃးဝႃႈၸုမ်းလႂ်မီးပၢင်တိုၵ်းမႃး ဢဝ်ၵွင်ႈၼႆႉမႅင်ႇ ဢဝ်ငိုၼ်းၼႆႉမႅင်ႇ ၸုမ်းၼၼ်ႉၵေႃႈ ပဵၼ်ဢူၺ်းလီၶွင်မၼ်းၼေႃႈ။ ပေႃးဝႃႈဝၼ်းၼိုင်ႈ လူဝ်ႇတိုၵ်းၵၼ်ၼႆ သူၶဝ်မႃးၸွႆႈလႄႈ ႁွင်ႉဢူၺ်းလီမႃးၸွႆႈၵေႃႈ ၵႃႈလႆႈၵႂႃႇၸွႆႈမၼ်းၶႃႈ။ ၵမ်းၼႆႉ သိုၵ်းၵူဝ်းၵၢင်ႉ MND ၵေႃႈ မၼ်းတေပႆၼႅဝ်းတၢင်းၶွင်တပ်ႉသိုၵ်း UWSA ၼႃႇ။ ပေႃးဝႃႈမၼ်းပႆၼႅဝ်းတၢင်းတပ်ႉသိုၵ်း UWSA ၸုမ်းလဵၵ်ႉၸုမ်းလွၵ်ႉ ၵူၺ်းႁဵတ်းလီတေႃႇႁဝ်း ၵႃႉၶၢႆတေႃႇၵၼ်လႆႈ။ ပေႃးဝႃႈၶႅင်တေႃႇႁဝ်း ႁဝ်းတေဢဝ်ၸုမ်းၼႆႉမၢင်ႉ ၼၼ်ႉၵေႃႈ ႁဝ်းမၢင်ႉႁဝ်းၵူၺ်းႁဝ်း။ သိုၵ်း MND ၵူဝ်းၵၢင်ႉႁဝ်းၼႆႉ ၶဝ်လႆႈၶႂၢၵ်ႈဢႃႇၼႃႇၶဝ်မႃးၼေႃႈ။ ၸိူဝ်ႉသၢႆၶႄႇၼႆႉ ငႅၼ်းႁဝ်းၵေႃႈ မၼ်းၵေႃႈတိုၼ်းလီလိူဝ် ပႃႇတီႇမႂ်ႇသုင်ၸိုင်ႈတႆးႁဝ်းဢႃႈၼႃႇ။ ဢူၵ်းဢေႃၵေႃႈ မၼ်းလႅတ်းလီဢႃႈ လၢႆးႁႃငိုၼ်းၵေႃႈ တိုၼ်းၶႅၼ်ႇလိူဝ်ဢႃႈၼႃႇ။ ပႃႇတီႇမႂ်ႇသုင်ၸိုင်ႈတႆး လၢႆးႁႃငိုၼ်းမီးယူႇလၢႆတၢင်း။ ၼိုင်ႈ ၵဵဝ်ႇၵပ်းလွင်ႈယႃႈၼၼ်ႉတႄႉ ၶႃႈယုမ်ႇယမ်ဝႃႈ ဢမ်ႇလွတ်ႈလႆႈ။ သွင် ၶုတ်းထၢၼ်ႇႁိၼ် တတ်းမႆႉ ၵဵပ်းၶွၼ်ႇ တေမီးမွၵ်ႈၵႃႈၼႆႉၵူၺ်းၼႃႇ လၢႆးပၢႆးမၢၵ်ႈမီးၶွင်ၶဝ်။ ၵမ်းၼႆႉ ပေႃးဝႃႈၶဝ်ႁဵတ်း မိူၼ်ၸိူင်ႉၼင်ႇ ၶုတ်းဢဝ်ထၢၼ်ႇႁိၼ်ၼႆႉ ၵမ်ႈၼမ်ၼႆႉ ၸဝ်ႈတိုၼ်းလၢင်းမၼ်းၼႆႉ ပဵၼ်ၶႄႇၼႃႇ။ ပႃႇတီႇမႂ်ႇသုင်ၸိုင်ႈတႆးၼႆႉ ပဵၼ်ၽၢႆႇႁူမ်ႇလူမ်ႈၼႃႇ။ ၵုမ်းၵမ်ၼႃႈလိၼ်ၼႆႉ ၵႂၢင်ႈမႃးတႄႉ ယွၼ်ႉဝႃႈ ၵူဝ်းၵၢင်ႉမၼ်းမီးၸုမ်းလဵဝ်ၶႃႈ မိူဝ်ႈလဵဝ်။ မိူဝ်ႈတၢင်းမၼ်းမီးသွင်ၸုမ်း၊ ၸုမ်းၼိုင်ႈယူႇၽၢႆႇတႂ်ႈသိုၵ်းမၢၼ်ႈ ႁဵတ်းပျီႇတူႉၸိတ်ႉ။ ၵမ်းၼႆႉ သိုၵ်း MNDAA ၵူဝ်းၵၢင်ႉၼႆႉ ႁႅင်းယႂ်ႇမႃးၼႆ ၽဵဝ်ႈပႅတ်ႈမႃးၼႆ ၵမ်းၼႆႉ ၶႄႇၵေႃႈမႃးႁိဝ်ႈၽူႈၼမ်းၵႂႃႇပႅတ်ႈႁႄ။ မိူဝ်ႈလဵဝ်ၼႆႉ ပျီႇတူႉၸိတ်ႉမၢၼ်ႈ ပျီႇတူႉၸိတ်ႉၵူဝ်းၵၢင်ႉမီးဢႃႈ ၵိုတ်းၸုမ်းလဵဝ်ဢႃႈ ၵႅၼ်ႇၶႅင်မႃးၵမ်းလဵဝ်ၶႃႈ ၼေႃႈ။ ၶၢင်ၼႆႉ မိူဝ်ႈတၢင်းၵေႃႈမီးလၢႆၸုမ်းၶႃႈ ၼႃႇ တေမီးပျီႇတူႉၸိတ်ႉၵွင်းၶႃးၼႆႉ ဢၼ်ၼၼ်ႉၵေႃႈပဵၼ်ၸၢဝ်းၶိူဝ်းၶၢင်။ ၵမ်းလိုၼ်းသုတ်းမႃးၼႆႉ မၢၼ်ႈမိူဝ်းၽဵဝ်ႈ မၼ်းၵေႃႈၵႂႃႇႁူမ်ႈသိုၵ်း ၵႂႃႇႁူမ်ႈသိုၵ်း KIO KIA KIO ပႅတ်ႈလႄႈ ဝၼ်းမိူဝ်ႈလဵဝ် သိုၵ်းၶၢင်မီးၸုမ်းလဵဝ်ဝႆႉ ၵႅၼ်ႇၶႅင်မႃးၵေႃႈၶိုဝ်း ၼႂ်းမိူင်းတႆးတူင်ႉၼိုင်မႃး ၼႂ်းမိူင်းၶၢင်ၼႆႉ ယူႇမႃးထိုင်ပွတ်းပိၼ်းမၼႃးၶႃႈၼေႃႈ ပွတ်းမြစ်ႉၸီးၼႃးၸိူဝ်းၼႆႉ ယွၼ်ႉပိူဝ်ႈၸိူင်ႉၼၼ်လႄႈ သိုၵ်းၶၢင်ၵေႃႈ ၵႅၼ်ႇၶႅင်မႃး ယွၼ်ႉပိူဝ်ႈၶႃႈ ၶဝ်တူင်ႉၼိုင်လႆႈထိုင်ၼႂ်းမိူင်းတႆးၶႃႈ သိုၵ်းၶၢင် ယွၼ်ႉပိူဝ်ႈၶဝ်မီးၸုမ်းလဵဝ်ၶႃႈ။ ၶဝ်မီးၸုမ်းလဵဝ်ၼၼ်ႉ ဢမ်ႇၸႂ်ႈဝႃႈ ၶဝ်တေမီးတပ်ႉၵွင်တပ်ႉသင်ၼႆ ၸုမ်းလဵဝ်ၵေႃႈ ဢမ်ႇၸႂ်ႈၶႃႈ။ ၶဝ်မီး မိူၼ်ၸိူင်ႉဝႃႈ တပ်ႉသိုၵ်းၶွင်ငဝ်ႈငုၼ်းၶဝ် ၶဝ်မီးဝႆႉတီႈလဵဝ် ပေႃႇလသီႇလၵ်းၼမ်းၶဝ် ပဵၼ်ဝႆႉဢၼ်လဵဝ် ၼႃႇ။ ႁဵတ်းၼႆသေလႄႈ သိုၵ်းၶၢင်ၵႅၼ်ႇၶႅင်မႃးၶႃႈ။ ၵမ်းၼႆႉ သိုၵ်း TNLA မိူဝ်ႈၵူႈပွၵ်ႈၼႆႉ ၶဝ်မီးတေႃႇၼႆႉ TNLA မိူဝ်ႈၶဝ်ပႆႇမႃးတိုၵ်းၵၼ်ၼႂ်း RCSS ႁမ်ႉႁူႉၼႃႇ ဝႃႈပလွင်မီးသိုၵ်း ၼႃႇ။ ၵမ်းၼႆႉ ၶဝ် ပေႃးပႃႇတီႇမႂ်ႇသုင်ၸိုင်ႈတႆး ၵႂႃႇႁူမ်ႈမိုဝ်းတင်းၶဝ် တိုၵ်းလႆႈ RCSS ယဝ်ႉၼႆ ၶဝ်ၵႂႃႇႁူမ်ႈမိုဝ်း တၢင်ႇမူႇတၢင်ႇၸုမ်း မႄႈၶႂၢၵ်ႈၼႃႈလိၼ်ၼႃႈတီႈလႄႈၼႆ ဝၼ်းမိူဝ်ႈလဵဝ်ၼႆႉ သူၸဝ်ႈတူၺ်းၶႃႈလႄႈ ၶဝ်ၼႆႉ လႅၼ်ႈသွၼ်ၵၢၼ်သိုၵ်းၼႆႉ လႅၼ်ႈၼႂ်းဝဵင်းၶႃႈ မိူဝ်ႈလဵဝ်ၶဝ်။ တႄႇဝႃႈ ပေႃးမႃးတူၺ်းၶဝ်ၼႆႉ ယင်းၵႅၼ်ႇၶႅင်လိူဝ်တႆးၶႃႈၼႃႇ ပေႃးတၢင်းၵၢၼ်သိုၵ်းၶဝ်ဝႃႈ ယွၼ်ႉပိူဝ်ႈၸိူင်ႉၼႆ တႄႇဝႃႈ ဢၼ်ၼႆႉႁဵတ်းႁႂ်ႈ တႆးႁဝ်းၶႃႈဢူၼ်ႈဢွၼ်ႇၼႆႉ ပႃႇတီႇမႂ်ႇသုင်ၸိုင်ႈတႆးႁဝ်းၶႃႈ ႁူမ်ႈလႆႈလၢႆမူႇလၢႆၸုမ်းၼၼ်ႉ ႁဝ်းၶႃႈဢမ်ႇႁၼ် ႁဝ်းၶႃႈဢမ်ႇႁၼ်ၽိတ်း။ ၵူၺ်းၵႃႈ ၵွၼ်ႇတီႈတေႁူမ်ႈပိူၼ်ႈၼၼ်ႉ ႁႂ်ႈႁူမ်ႈတႆးႁႂ်ႈလႆႈသေၵွၼ်ႇ။ ပေႃးႁဵတ်းၸိူင်ႉၼၼ်လႆႈ သူၸဝ်ႈတူၺ်းၶႃႈ တႆးႁဝ်းၼႆႉ သိုၵ်းတႆးႁဝ်းၼႆႉ မိူင်းတႆးပွတ်းႁွင်ႇၼႆႉ သင်ၸိူဝ်ႉဝႃႈ တႆးႁဝ်းတေႃႇတႆးႁဝ်း ဢမ်ႇတိုၵ်းၵၼ်ၼႆ ဝဵင်းၼမ်ႉၶမ်းၼႆႉ သိုၵ်းတႆးလႆႈယူႇၶႃႈ ၸိူင်ႉၼၼ်။ ဝဵင်းမူႇၸေႊၼႆႉ သိုၵ်းတႆးလႆႈယူႇၶႃႈ မိူဝ်ႈၼၼ်ႉ။ မိူဝ်ႈလဵဝ် သူၸဝ်ႈတူၺ်းၶႃႈလူး မီးတႄႉတေမီးယူႇ ၸွမ်းၶႄႇဝၢၼ်ႈၼွၵ်ႈၼႆႉ ၵူၺ်းၼႂ်းဝဵင်းၼႆႉ မီးၶႃႈ မၢၼ်ႈၵိၼ် ၼႃႇ ဝႃႈပျီႇတူႉၸိတ်ႉထႅင်ႈႁႄ ၼမ်ႉၶမ်းၵေႃႈ TNLA ၵုမ်းၵမ်လႆႈႁႄ ၼမ်ႉတူႈ TNLA ၵုမ်းၵမ်လႆႈႁႄ လၢႆပိုၼ်ႉတီႈၶႃႈၼေႃႈ တင်ႈတႄႇဝၢၼ်ႈတူင်ႈၸိူဝ်းၼႆႉၼေႃႈ တင်ႈတႄႇဝၢၼ်ႈတူင်ႈၸိူဝ်းၼႆႉ TNLA ၶဝ်ၵုမ်းၵမ်လႆႈယဝ်ႉၶႃႈ။ တႄႉတႄႉၼႆႉ TNLA ၼႆႉ ႁႅင်းၶဝ်ဢမ်ႇၸႂ်ႈၼမ်ၶႃႈ မိူၼ်တၢင်း ၵူၺ်းၵႃႈ ၶဝ်မီးၸုမ်းလဵဝ်ဝႆႉလႄႈ သိုၵ်းၶဝ်ၼၼ်ႉ ၶဝ်ဢမ်ႇၸၢင်ႈၵႂႃႇႁဵတ်းသိုၵ်းၽႂ်ဢႃႈ။ ၶဝ်ၵေႃႈဢွၼ်ၵၼ်ၶဝ်ႈၵႂႃႇႁဵတ်းသိုၵ်းၶဝ်။ မိူဝ်ႈလဵဝ်ၼႆႉ ၶဝ်ၵႅၼ်ႇၶႅင် ပေႃးမၢင်ႇၵၼ်မႃး ၸုမ်းတေႃႇၸုမ်းၼႆႉ ၶဝ်ဢမ်ႇၵူဝ်ၵိၼ်သိုၵ်းတႆးသေၸုမ်းၶႃႈ ဝၼ်းမိူဝ်ႈၼႆႉ။ ယွၼ်ႉဝႃႈၶႃႈ ဢၼ်ၼႆႉ ယွၼ်ႉလွင်ႈၽွမ်ႉႁူမ်ႈၶဝ်ၶႃႈ။ ယွၼ်ႉလွင်ႈၽွမ်ႉႁူမ်ႈ တႆးႁဝ်းသမ်ႉဝႃႈ ၼမ်ဝႃႈၼမ်ဢႃႈ ၼေႃႈ တႆးလႅင် ၶိူဝ်းတႆးလႅင်ၼႆႉ ၵိၼ်ထုင်ႉလိၼ်ပဵင်း မိူင်းၶၢင်ၼႆႉ ႁူဝ်ပၢၵ်ႇၼႆႉ 90 ႁဝ်းဝႃႈမွၵ်ႈ ၼႂ်းႁူဝ်ပၢၵ်ႇၼႆႉ မၼ်းမီးမွၵ်ႈ 70 ႁဝ်းဝႃႈၼႆၵၼ်ၼေႃႈ ပဵၼ်ပီႈၼွင်ႉတႆးလႅင်ဢႃႈ။ ၵူၺ်းၵႃႈ ၸၢဝ်းၶိူဝ်းတႆးလႅင်ၼႆႉ ဢၼ်ၵႂႃႇႁဵတ်းသိုၵ်းမၢၼ်ႈၵေႃႈၼမ်ၼႃႇ၊ ဢၼ်ၵႂႃႇႁဵတ်းသိုၵ်းၶၢင်ၵေႃႈၼမ်ၼႃႇ၊ ဢၼ်ၵႂႃႇႁဵတ်းသိုၵ်းၼႃႇၵႃးၵေႃႈၼမ်ၼႃႇ။ ယွၼ်ႉဝႃႈ ယွၼ်ႉပိူဝ်ႈတႆးလႅင်ၵေႃႈဢမ်ႇၵႅၼ်ႇၶႅင် ယွၼ်ႉပိူဝ်ႈမၼ်းၸၢင်ႈမႃးၸွႆႈၵၼ်ၼၼ်ႉၼေႃႈ။ တႆးလႅင်ၵေႃႈယူႇႁင်းၵူၺ်းမၼ်းၼႆ၊ ၶူဝ်းၶဵဝ်ၵေႃႈမၢင်ႇႁင်းၵူၺ်းမၼ်းၼႆ၊ ၶူဝ်းလၢႆးၵေႃႈမၢင်ႇႁင်းၵူၺ်းမၼ်းၼႆ၊ ပျီႇတူႉၸိတ်ႉၵေႃႈမၢင်ႇႁင်းၵူၺ်းၶဝ် ၸုမ်းၽႂ်ၸုမ်းမၼ်းၼႆၼႆ။ ပျီႇတူႉၸိတ်ႉတႆးလႄႈ ၶႂ်ႈဝႃႈမီးၵူႈၸႄႈဝဵင်းဢႃႈ၊ ၵူၺ်းၵႃႈမၼ်းပဵၼ်ပျီႇတူႉၸိတ်ႉ ၸုမ်းၵဝ်ၸုမ်းမႂ်းႁေ ဝဵင်းၵဝ်ဝဵင်းမႂ်းႁေ တႃႇပူၵ်းပွင်ၼႃႈလိၼ် ၼႃႈလိၼ်မႂ်းႁေ ၼႃႈတီႈၵဝ်ၼႃႈတီႈမႂ်း ပဵၼ်ၸဝ်ႈသဵင်ႈဢႃႈၼေႃႈ။ ပုၼ်ႈဝႃႈ ၵူၼ်းၵဝ်ၵေႃႉ ၽၵ်းၵဝ်ၵမ် ၵူၼ်းၼမ်